မႂ်ႇသုင်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ် မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 2021 ၶႃႈ။ ပီတႆး 2115 ၼီႈ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 11 မူင်း 50 ၼႃးထီးၶႃႈ။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉဝႃႈ ႁဝ်းၶႃႈ တေမႃးထတ်းသၢင် ထတ်းထွင်တူၺ်းၼႆႉၼေႃႈ ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈမီးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁၼ်ထိုင်ၸိူင်ႉႁိုဝ်ၼႆ လွင်ႈတပ်ႉသိုၵ်းဝၢၼ်ႈႁႆး ႁိုဝ်ဝႃႈ ဝၢၼ်ႈႁၢမ်းၼႆႉၼေႃႈ ဢဝ်ၵူၼ်းၵေႃႉၼိုင်ႈၼႆႉၼေႃႈ သႂ်ႇၶူဝ်းလၢႆး မႃးႁူဝ်လၢႆး သိူဝ်ႈလၢႆးသေလႄႈ မႃးလၢတ်ႈၵၢဝ်ႇၼႄတပ်ႉသိုၵ်း RCSS ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူႉတၢႆၵႂႃႇ 15 ၵေႃႉ ၼႂ်းပၢင်တိုၵ်း ၼႂ်းဢိူင်ႇၼမ်ႉမၢၵ်ႇၶေႃၼႆႉၼေႃႈ ၸႄႈဝဵင်းသီႇပေႃႉၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ႁဝ်းၶႃႈတေလႆႈႁၼ်ဝႃႈ လူႉတၢႆၵႂႃႇ 18 ၵေႃႉၼႆႉၼေႃႈ။ ၵူၺ်း တပ်ႉသိုၵ်းဝၢၼ်ႈႁႆးလႄႈ ၸၢႆးၽူင်းႁၢၼ်ၼႆႉၼေႃႈ ပဵၼ်လုၵ်ႈၸၢႆးၶွင်ၸၢႆးပၢင်ႇၾႃႉ ၵေႃႈလႆႈဢွၵ်ႇမႃးၵႄႈၶၢဝ်ႇဝႃႈ ၵူၼ်းသိုၵ်းတီႈၼႂ်းတၢႆ ၼႂ်းပၢင်တိုၵ်း တီႈဢိူင်ႇၼမ်ႉမၢၵ်ႇၶေႃ ၸႄႈဝဵင်းသီႇပေႃႉၼၼ်ႉ ဝႃႈလႆႈလူႉတၢႆၵႂႃႇ ၵဝ်ႈၵေႃႉၵူၺ်းၼႆႉၼေႃႈ။ ၵဝ်ႈၵေႃႉၼၼ်ႉ ၶဝ်တိုၵ်ႉယူတ်းယႃပၼ်ယူႇတီႈႁူင်းယႃၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဝူၼ်ႉၵၢင်ႈယဝ်ႉၵေႃႈ ဝူၼ်ႉၼမ် ဝူၼ်ႉၶမ်ၸႂ်ဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ ၼႂ်းသုၼ်ႇတူဝ်ၶႃႈၸၢႆးၼုမ်ႇတႄႉၵေႃႈ ႁၼ်ထိုင်ဝႃႈ ၵူၼ်းလႆႈလူႉတၢႆၵႂႃႇယဝ်ႉၼႆႉၼေႃႈ တေလုၵ်ႉၶိုၼ်ႈမႃးၶိုၼ်း လၢတ်ႈၵႂၢမ်းဢမ်ႇလႆႈၼႆႉၼေႃႈ။ ဢမ်ႇၸႂ်ႈမိူဝ်ႈၼင်ႇမိူဝ်ႈၵၢပ်ႈပၢၼ်ၸဝ်ႈဢလွင်း ၵၢပ်ႈပၢၼ်မိူဝ်ႈၵွၼ်ႇၵွၼ်ႇပုၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းႁဝ်းသင်ဝႃႈလႆႈလူႉႁၢႆ လႆႈႁၢႆတၢႆၵႂႃႇယဝ်ႉ တေလုၵ်ႉၶိုၼ်ႈမႃးလၢတ်ႈၵႂၢမ်းၶိုၼ်း ဢၼ်ၼႆႉပဵၼ်ၵႂႃႇဢမ်ႇလႆႈၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ဢမ်ႇဝႃႈၵၼ်ၼႆႉၼေႃႈ။ ဢေႃႈၶႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉၵေႃႈႁၼ်ၼိုင်ႈမဵဝ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်း ပီႈၼွင်ႉတႆးႁဝ်းၶႃႈ လၢႆၵေႃႉလၢႆၵူၼ်းၼႆႉ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၶႃႈ။ လွင်ႈဢၼ်သိုၵ်းဝၢၼ်ႈႁႆး ဢဝ်ၵူၼ်းၵေႃႉၼိုင်ႈမႃးသႂ်ႇသိူဝ်ႈၶူဝ်းလၢႆးသေလႄႈ ဢွၵ်ႇမႃးလၢတ်ႈၶၢဝ်ႇၵၢဝ်ႇၼႄတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၵႂႃႇၸွမ်းၵၼ်ၶႃႈ။ ၶႃႈ ၽၢၵ်ႇထိုင် ဢၢႆႈၽူင်းႁၢၼ် ဢၢႆႈလုၵ်ႈမႃ ဢဝ်ဢွၵ်ႇမႃးလၢတ်ႈၼႄဝႃႈ ၼႆႉပဵၼ်ၸုမ်းၶူဝ်းလၢႆး ဢၼ်ႁဝ်းၶႃႈၺွပ်းလႆႈ ဢၼ်ၶဝ်ယွမ်းၼွမ်းတူဝ်ၼၼ်ႉ ဢွၵ်ႇမႃးလၢတ်ႈ ႁႃႉ သိူဝ်ႈၶူဝ်းလၢႆး ၸုမ်းလႂ် သီသင် တေတူၵ်းၼႃႈတီႈပၼ်းလႂ်ၼႆ ပိူၼ်ႈပေႃးၸတ်းဝၢင်းဝႆႉမူတ်းယဝ်ႉ။ ဢၼ်သူၺွပ်းမႃးလႄႈ ဢၼ်တၢႆၵႂႃႇၼၼ်ႉ ဢၼ်သူဢွၵ်ႇမႃးလၢတ်ႈၼႄ လႄႈ ဢၼ်တၢႆၵႂႃႇၼၼ်ႉ ဢမ်ႇၸႂ်ႈသီသိူဝ်ႈလႄႈ ၸုမ်းလဵဝ်ၵၼ်သေဢိတ်း။ သူၵႂႃႇဢဝ်သိူဝ်ႈၶူဝ်းလၢႆးၸုမ်းလႂ်မႃးႁေလႄႈ မႃးၵွၵ်းဢဝ်တသိၵ်ႈ မိၵ်ႈ ႁူဝ်ဝႃႇ ႁူဝ်ၶႅၼ် ၼႆႉ ၸႂ်ႉၵူၼ်းယဵပ်ႉၶူဝ်းသူ ယဵပ်ႉ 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 ႁိဝ်ႁိဝ် ၼႆႉ ၼႆႉ ယဵပ်ႉႁေလႄႈ ၼႅတ်ႈဢွၵ်ႇမႃးလၢတ်ႈၼႄပိူၼ်ႈ ႁႃႉ ပေႃး 2 ၼႃးထီး ၽႅတ်ႈပႅတ်ႈၶိုၼ်းၼေႃႈ ဢၢႆပိူၼ်ႈ။ ဢၼ်တႄႉ တႃသူဢမ်ႇပေႃးလီယဝ်ႉ။ ၶူဝ်းလၢႆးၸုမ်းလႂ် တူၵ်းၼႃႈတီႈပွတ်းလႂ် သီသင်ၼႆ ပိူၼ်ႈပေႃးဝႅင်ႇပဵၼ်ပွတ်းပဵၼ်တွၼ်ႈၵႂႃႇမူတ်းယဝ်ႉ။ တႃသူၼၼ်ႉ လူဝ်ႇဢဝ်ၼမ်ႉႁီလၢင်ႉယဝ်ႉ။ လူဝ်ႇၼမ်ႉႁီယဵဝ်ႈ ၼမ်ႉယဵဝ်ႈလၢင်ႉတႃ ဢူႈသူမႄႈသူႁေ ဢမ်ႇတႃလၢင်ႉႁီ ဢဝ်ၼမ်ႉႁီလၢင်ႉပၼ်တႃ ဢၢႆႈၽူင်းႁၢၼ်ၶဝ်ၸိူဝ်းၼၼ်ႉယဝ်ႉ။ ဢဝ်တႆးၵေႃႉလႂ်မႃးလၢတ်ႈၵေႃႈဢမ်ႇႁူႉ မႃးလၢတ်ႈတႅၼ်း ဢႅပ်ႇဢႅပ်ႇ ဢႅပ်ႇဢႅပ်ႇ ႁႃႉ တီႈၶႂ်ႈၶူဝ်ၼၢႆၶုၼ်ၼႃႇ ဢဝ်ၼမ်ႉႁီလၢင်ႉၼႆလႄႈ တႃသူၼၼ်ႉ ပေႃးဢမ်ႇပေႃးလႅတ်းလီၵေႃႈ ပေႃးဢမ်ႇပေႃးသႂ်လီၵေႃႈ ဢမ်ႇၵိုင်ႇတၢၼ်းၵႂႃႇႁဵၼ်းၼင်ႇယၢၼ်ႇၵုင်ႇမၼ်းတႄႉ ပုၼ်ႉမႃး ၵႂႃႇႁဵၼ်းမႃးၵေႃႈ ႁဵၼ်းမႃးတီႈမၢၼ်ႈၵူၺ်း ႁႃႉ တီႈၶႂ်ႈၶူဝ်ၼႃႈသူၼႃႇ ဢၢႆႈၽူင်းႁၢၼ် ဢၢႆႈၽူင်းၼုမ်ႇ လုၵ်ႈဢၢႆႈ ဢၢႆထဝ်ႈပၢင်ႇၾႃႉ ဢၢႆပၢၵ်ႇႁီမႄႈမလမ် ဢွၼ်ၵၼ်သမ်တင်းၵမ်ႇၽႃႇ။ သီသိူဝ်ႈၶူဝ်းၵေႃႈ မိူၼ်ၵၼ်။ တၢင်းလၢတ်ႈၵူၼ်းပေႃးလႂ်တွၼ်ႈၼၼ်ႉၵေႃႈ ပိူၼ်ႈပေႃးၸတ်းၵၢၼ်မူတ်းယဝ်ႉ။ သဵင်လၢတ်ႈပီႈၼွင်ႉလၢင်းၶိူဝ်း သဵင်လၢတ်ႈပီႈၼွင်ႉတၢင်းပၢင်လူင်သၼႅၼ်း သဵင်လၢတ်ႈတၢင်းပီႈၼွင်ႉသီႇပေႃႉ မိူင်းၵိုင်လၢႆးၶႃႈ။ ႁဝ်းပဵၼ်တႆးၼႆႉ ႁဝ်းတိုၼ်းႁူႉဢႃႈ ထမ်းၼွင်းၼၼ်ႉ သဵင်လၢတ်ႈၽႂ်လွင်ႈတၢင်းလႂ်။ မိူင်းထႆးၵေႃႈ မိူင်းထႆးၼႆႉ ၸိူဝ်ႉၸၢတ်ႈထႆးပႅတ်ႇၽဝ်ႇလႂ်ၼႆႉ ပေႃးၶဝ်လၢတ်ႈၵႂၢမ်းထႆးမႃးၵေႃႈ ႁူႉဢႃႈၼႃႈ ပႅတ်ႉလႅၼ်ဢမ်ႇလႆႈ။ မိူင်းတႆးႁဝ်းၵေႃႈ မိူၼ်ၵၼ်ၼႃႈ တႆးမူႇၸေႊ ၼမ်ႉၶမ်း တႆးမၢဝ်း တႆးလႃႈသဵဝ်ႈ ဢူဝ်ႇၶေႇ တႆးတၢင်းမိူင်းၶၢင် တႆးဢၼ်ယူႇမိူင်းဝႅတ်ႉၼၢမ်း တႆးဢၼ်ယူႇမိူင်းလၢဝ်း ဢၼ်ယူႇမိူင်းၵမ်ႇပူးၶျႃး တႆးဢၼ်ယူႇမိူင်းဢိၼ်ႇတိယ တႆးယူႇမိူင်းထႆး တႆးယူႇၼႂ်းမိူင်းမၢၼ်ႈ ႁႃႉ ဢွၵ်းဢေႃ ဢမ်ႇပႆႇဝႃႈသင် တႅမ်ႈၵႃးမႄႈ ႁဵတ်းၶွတ်ႉ ႁဵတ်းၵီႇတႃႇ ၶိုၼ်ႈမႃးၵေႃႈ ႁူႉယဝ်ႉဢႃႈ လၢႆးတႅမ်ႈၵႂၢမ်းၶဝ် မၼ်းပႃးၵႂႃႇတၢင်းလႂ်ၼႆႉ ႁူႉမူတ်းၼႃႈ။ ဢမ်ႇလူဝ်ႇလႆႈဝႃႈ ၸဝ်ႈၵဝ်ႇပဵၼ်ၵူၼ်းမိူင်းလႂ်ၼႆ။ ဢၼ်သူလၢတ်ႈမႃးၸိူဝ်းၼၼ်ႉၵေႃႈ မိူၼ်ၵၼ် ဢဝ်တူဝ်တႅၼ်း ဢဝ်ၵူၼ်းၼႂ်းၸုမ်းသူ ဢဝ်သိူဝ်ႈၶူဝ်းလၢႆးပွမ် မႃးသႂ်ႇသေ ႁႂ်ႈမႃးလၢတ်ႈတၢင်းၵႄႈ တၢင်းၽိတ်းသူၼၼ်ႉ ဢဝ်မႃးႁဵတ်းယႃၵႄႈလႅတ်းသူၼၼ်ႉ ပိူၼ်ႈႁူႉၵၼ်တင်းၵမ်ႇၽႃႇယဝ်ႉ။ ဢၢႆႈငိူဝ်ႈ ငိူဝ်ႈ မႃတင်းၸုမ်းတင်းၸိူဝ်း မူပီးၸုမ်ႇၼွင် ဝႃႈၼၼ်ၼႃႇ။ ႁႃး ၶႂ်ႈၶူဝ်ၼႃႈသူၼႃႇ။ ပေႃးတႃဢမ်ႇလီၵေႃႈ ဢဝ်ၼမ်ႉႁီလၢင်ႉဢၼ်လႄႈၼႃႇ၊ ဢဝ်ၼမ်ႉႁီလၢင်ႉ ယွင်ႈမိူၼ်ၸိူင်ႉပီႈၼွင်ႉၵူၼ်းလမ်ၶဝ် တၢင်းမိူင်း တၢင်းမိူင်းၵူၼ်းလမ်ပုၼ်ႉ ပိူၼ်ႈဢဝ်ၼမ်ႉယဵဝ်ႈဝူဝ်းလၢင်ႉ လၢင်ႉႁူဝ်လၢင်ႉၼႃႈလူးၼၼ်ႉ တႃပိူၼ်ႈလီ။ တႄႉၵေႃႈ ဢဝ်ၼမ်ႉႁီလၢင်ႉၼေႃႈ၊ ပေႃးတႃသူဢမ်ႇမေႃတူၺ်းၵေႃႈ ၵူၼ်းလမ်တၢင်းသူႇမႃႇလီႇယႃႇ ၸိူဝ်းၼၼ်ႉ ပိူၼ်ႈဢဝ်ၼမ်ႉယဵဝ်ႈဝူဝ်းလၢင်ႉလူး၊ လၢင်ႉႁူဝ်လၢင်ႉၼႃႈ။ ႁဝ်းတႄႉ တႃႁဝ်းလီလူး၊ ဢမ်ႇလူဝ်ႇလၢင်ႉႁဝ်းၼမ်ႉလီ၊ ၼမ်ႉႁဝ်းတႄႉ ဢမ်ႇလူဝ်ႇလႆႈလၢင်ႉၼမ်ႉၸိူဝ်းၼၼ်ႉ။ ဢူဝ်း ငိူဝ်ႈငႃႉ လမ်ႇၼႃႈ လမ်ႇၼၢင်းၼႃႈၵေႃႈလႆႈ ပဵၼ်ၸိူင်ႉၼႆၼႆႉ ဢၢႆႈငိူဝ်ႈငႃႉ ဝၢၼ်ႈႁႆးဢိူဝ်ႈ။ ၸိူင်ႉၼႆၼႆႉ ၼႆႉ လမ်ႇၼၢင်းၼႃႈၵေႃႈလႆႈ ဢိတ်ႉသပလိင်းၼႆႉၼႆႉ ၸၢတ်ႈၼႆႉတင်းၸၢတ်ႈ ၸၢတ်ႈၼႆႉတင်းၸၢတ်ႈ ႁဝ်းသူမီးပၺ်ႇၺႃႇလူး။ မီးလႄႈ ၸႂ်ႈ လမ်ႇၼၢင်းၼႃႈၵေႃႈ ပဵၼ်ၸိူင်ႉၼႆ ၸႂ်ႈၸိူင်ႉၼႆၼႆႉ။ ပေႃးဢမ်ႇမီးၵေႃႈ ဢဝ်ၼမ်ႉႁီလၢင်ႉဢဝ်လူး လၢင်ႉၼႃႈလၢင်ႉတႃသူၼၼ်ႉ။ ဢူဝ်ႇၶေႇ မွၵ်ႇထိုင်ဢူႈသူမႄႈသူလႄႈ fuck you, fuck သပ်းႁီမႄႈသူ ဢၢႆႈပၢင်ႇၽႃႉထဝ်ႈ ဢၢႆႈမႃထႅၼ်ႈ ဢၢႆႈပူင်းႁၢၼ် ပူင်းၼုမ်ႇ ဢၢႆႈသူလူမ်းလူင် ၸိူဝ်းသူမီးၸႂ် ၶႂ်ႈၶီႇၼဵၵ်းတဵၵ်းတဵင် ပႅတ်ႉၵိၼ်ၵူၼ်းမိူင်းၼၼ်ႉ ပႅတ်ႉလႅၼ်ၽၢမ်းတႃၵူၼ်းမိူင်းၼၼ်ႉ fuck, fuck, fuck ႁီမႄႈသူ သပ်းမၼ်းႁီမႄႈသူ။ သုင်ၶႃႈ မိူဝ်ႈၼႆႉ မႅၼ်ႈၺႃး ဝၼ်းထီႉ 22 လိူၼ် 2021 ယူႇတီႈ ၽူႈတူဝ်လႆႈၵူၼ်းမိူင်းတႆး ယွၼ်းၼပ်ႉယမ်ထိုင် သင်ႇၶႃႇတေႃႇၸဝ်ႈၶဝ်လႄႈ ဢိၵ်ႇပႃး ၽူႈလၵ်ႉၽူႈယႂ်ႇ ၵေႃႉသိုၵ်းၵေႃႉႁၢၼ် ပီႈၼွင်ႉၵူၼ်းမိူင်းတႆး ၵူႈၸၢဝ်းၶိူဝ်း ၼွၵ်ႈမိူင်းၼႂ်းမိူင်း တင်းသဵင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးလၢတ်ႈၵၼ် လွင်ႈပိူင်ပဵၼ်တႄႉမီးတႄႉ ဢၼ်ဝႃႈၼၼ်ႉၶႃႈ။ ၶႃႈႁဝ်းလႆႈႁၼ်လိၵ်ႈ ၽၢႆႇတၢင်း SSPP ၶဝ် လႆႈတႅမ်ႈပဵၼ်ၶၢဝ်ႇဝႆႉဝႃႈ တူဝ်တၢႆၶိုၼ်းလုၵ်ႉ ဢၼ်ဝႃႈၼၼ်ႉၶႃႈယဝ်ႉ။ ဢၼ်ၼႆႉၵေႃႈ လႆႈယုမ်ႇယမ်ယူႇၶႃႈ။ ယုမ်ႇယမ်ၸိူင်ႉႁိုဝ်လႃႇၼႆ 30% ၼေႃႈ၊ ၼႂ်းႁူဝ်ပၢၵ်ႇၼႆႉ 30%။ ယွၼ်ႉပိူဝ်ႈဝႃႈ မိူဝ်ႈၽွင်းၶဝ်ၶဝ်ႈလေႃႇတိုၵ်းဝႅတ်ႉလွမ်ႉ ၵေႃႉသိုၵ်းၵေႃႉႁၢၼ် RCSS ႁဝ်းၶႃႈ ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းၼၼ်ႉ ၶႃႈၵေႃႈလႆႈလၢတ်ႈၼႄယဝ်ႉပွၵ်ႈၼိုင်ႈ။ ယဝ်ႉ ၵူၼ်းတီႈလိူဝ် တႃႇၸဵတ်းၵေႃႉ ဢၼ်ၶဝ်ဢဝ်ၵႂႃႇၼၼ်ႉ တၢႆႁႃႉ လိပ်းႁႃႉ ဢၼ်ၼၼ်ႉ ပႆႇလႆႈႁူႉၸွမ်းၼႆၵေႃႈ ၶႃႈလႆႈယၢမ်ႈလၢတ်ႈယဝ်ႉပွၵ်ႈၼိုင်ႈ။ သမ်ႉတေႃႇမႃးထႅင်ႈ မီးထႅင်ႈၵူၼ်းသွင်ၵေႃႉ ဢၼ်လႆႈမၢတ်ႇၸဵပ်း ဢၼ်ၶဝ်ယူတ်းယႃသေယဝ်ႉ တေဢွၵ်ႇမႃးလၢတ်ႈၶေႃႈၵႂၢမ်း ဢၼ်ၼၼ်ႉ မၼ်းၵေႃႈတေမၢၼ်ႇမႅၼ်ႈယူႇၶႃႈ။ ပေႃးဝႃႈၵူၼ်းသွင်ၵေႃႉၼႆႉ ၶဝ်ယူတ်းယႃတူဝ်ပၼ် ၼႂ်းတႃႇၵူၼ်းၸဵတ်းၵေႃႉၼၼ်ႉ ပေႃးပီႈၼွင်ႉႁဝ်းၶဝ်ၶႃႈ ပႆႇလႆႈႁၼ်တူဝ်တႄႉ ပႆႇလႆႈႁၼ်ဢွၵ်ႇမႃးလၢတ်ႈၼႆ ယႃႇပေၼႄယုမ်ႇၶႃႈ ဝႃႈၶဝ်ၸဝ်ႈမီးယူႇၼႆ ဢၼ်ဝႃႈၼၼ်ႉ။ ၵူၺ်းၵႃႈ ပဵၼ်ႁိုဝ်မီးႁိုဝ် ဢၼ်ဝႃႈၼၼ်ႉ ႁဝ်းႁႃၼင်ႇၵၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေၸုၵ်းၼိူဝ်သဵၼ်ႈတၢင်းဢၼ်မၢၼ်ႇမႅၼ်ႈ ယၢင်ႈၵႂႃႇၸွမ်းသဵၼ်ႈတၢင်းဢၼ်ထုၵ်ႇမႅၼ်ႈ ဢမ်ႇထုၵ်ႇပိူၼ်ႈတဵၵ်းတဵင်လွၵ်ႇၵိၼ် လူလၢႆႁႅမ်တၢႆ ၵူၼ်းမိူင်းတႆးႁဝ်းၶႃႈထႅင်ႈၼၼ်ႉ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉ လူဝ်ႇလႆႈၶတ်းၸႂ်သႂ်ႇႁႅင်းသေယဝ်ႉ ဢဝ်ပဵၼ်လွင်ႈယႂ်ႇ လွင်ႈလမ်ႇလွင်ႈတႄႉတႄႉဝႃႈၶႃႈယဝ်ႉ။ ၸုမ်း SSPP ၶဝ်ၶႃႈၼႆႉ ဢွၼ်ၵၼ်ႁဵတ်းမႃးၼႆႉ မိူဝ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶႃႈႁႅမ်တၢႆၵႂႃႇတင်းၼမ် ႁူမ်ႈပႃးၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၵေႃႈမီး ၵေႃႈလႆႈငိၼ်းလႆႈႁၼ်ၵၼ်ယူႇ ၵူႈၶၢဝ်းယၢမ်း။ ၼင်ႇႁိုဝ် ၵူၼ်းဢၼ်ႁဵတ်းၽိတ်းၼၼ်ႉ ပေႃးတေဢမ်ႇႁဵတ်းၽိတ်းၵႂႃႇမိူဝ်းၼႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထုၵ်ႇလီလႆႈႁူႉယဝ်ႉၶႃႈ မိူဝ်ႈလဵဝ်ၼႆႉ ထုၵ်ႇလီလႆႈပွင်ႇၸႂ် ထုၵ်ႇလီလႆႈၶတ်းၸႂ် ၽႂ်မၼ်းၶႃႈဢေႃႈ။ ပေႃးသူၸဝ်ႈတိုၵ်ႉဝႃႈ ႁၼ်ၵမ်ႉထႅမ်ၸွမ်းယူႇၼႆတႄႉ မိူဝ်းၼႃႈမႃးၼႆႉ တႃႇဝႃႈႁႂ်ႈမိူင်းတႆးၶႃႈ ၵတ်းယဵၼ်ၼႆႉ ဢမ်ႇပဵၼ်လႆႈၶႃႈ။ ႁူဝ်ပၢၵ်ႇဢဝ်တိုၼ်းဢမ်ႇပဵၼ်ၶိုၼ်ႈမႃးလႆႈ။ ၶႃႈယုမ်ႇယမ်ၸိူင်ႉၼင်ႇၼၼ် မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉၶႃႈၼႃႇ မၼ်းယူႇတီႈတူဝ်ၶဝ်ယဝ်ႉၶႃႈလူး ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉ။ မၢၵ်ႇမႆႉၼႆႉ ပေႃးတူၵ်းၼႂ်းမိုဝ်းလိင်း ဢၼ်ဝႃႈၼၼ်ႉ ႁဵတ်းႁိုဝ်ၵႄႈ မၼ်းၵေႃႈတိုၼ်းၵႄႈဢွၵ်ႇယၢပ်ႇဢေႃႈ။ ႁဵတ်းႁိုဝ်ၵွၵ်း မၼ်းတိုၼ်းၵွၵ်းၼႆၶႃႈ။ ယွၼ်ႉဝႃႈ ၶဝ်လႆႈထုၵ်ႇမိပ်ႇထုၵ်ႇငႅၼ်းဝႆႉ ယူႇၼႂ်းဢႃႇၼႃႇပၢႆႈမၢတ်ႇၵွင်ႈသေ တဵၵ်းငႅၼ်းၶေႃးႁႂ်ႈလၢတ်ႈလွင်ႈဢမ်ႇၸိုဝ်ႈဢမ်ႇၸႂ်ႈၼင်ႇႁိုဝ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးတေႁၼ်လီၼၼ်ႉ ၶဝ်တိုၼ်းၶတ်းၸႂ်ယူႇယဝ်ႉၶႃႈ။ လွင်ႈၼႆႉ ပေႃးဢမ်ႇယုမ်ႇၼႆ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႈ မီးပၢႆးဝူၼ်ႉတင်းၼမ် မီးပိင်ႇၺႃႇတင်းၼမ် ဢွၼ်ၵၼ်ထတ်းသၢင်ဝႆႉၶႃႈလႄႈ ၼင်ႇႁိုဝ်ပေႃးတေထုၵ်ႇမႅၼ်ႈၼၼ်ႉ ယူႇတီႈၶႃႈ ယူႇတီႈၶႃႈ ၵူၼ်းမိူင်းတႆးသေလႄႈ လႆႈမွၵ်ႇလၢတ်ႈၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉသုၼ်ႇတူဝ်ၶႃႈ ႁႂ်ႈသင်ၼႂ်းၵူၼ်းၸုမ်း SSPP တင်းမူတ်းၼႆၵေႃႈ ဢမ်ႇၸၢင်ႈၼႆၶႃႈ။ ၼႂ်း 70% ၼႆႉ တိုၼ်းဢမ်ႇၸၢင်ႈႁဵတ်းႁိုဝ်လႄႈၼႆၵေႃႈ ပဵၼ်လုၵ်ႈၼွင်ႉတပႄးၼႆႉ ပဵၼ်သင်ၸိူင်ႉႁိုဝ်ၵေႃႈ လႆႈႁဵတ်းၸိူင်ႉၼၼ်။ ဢၼ်ၶႃႈၸင်းၼႆႉ ၽူႈဢွၼ်ႁူဝ်ၶဝ်ၶႃႈ ၽူႈဢွၼ်ႁူဝ်ၶဝ် ဢၼ်လွၵ်ႇလႅၼ်လုၵ်ႈဢွၼ်ႇတႆးႁဝ်းၶႃႈသေ ၶိုၼ်းမႃးယိုဝ်းတႆးတေႃႇတႆးၼႆႉၶႃႈ ပဵၼ်ၵူၼ်းပဵၼ်လၢႆၶႃႈ ၵူၼ်းၸိူဝ်းၼႆႉ ဢမ်ႇၸုၵ်းၼိူဝ်မၢၼ်ႇမႅၼ်ႈ ဢမ်ႇၸုၵ်းၼိူဝ်ၸွမ်းတြႃး ဢမ်ႇၸုၵ်းၼိူဝ်သဵၼ်ႈတၢင်း ဢၼ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈ မုင်ႈမွင်းၼၼ်ႉ။ ဢၼ်ၼႆႉ ၶႃႈၸင်းသေပိူၼ်ႈၶႃႈ ၸင်းဝႃႈၸင်းၼႆဢႃႈ ဢမ်ႇမီးသင်တီႈတႅၵ်ႈၼိူင်းၶႃႈဢႃႈ။ ၼင်ႇႁိုဝ် လုၵ်ႈဢွၼ်ႇတႆးႁဝ်းၶႃႈ ဢၼ်ယူႇၼႂ်းၸုမ်း SSPP ပေႃးတေပိုတ်ႇႁူပိုတ်ႇတႃပွင်ႇၸႂ် ႁၼ်လီတွင်ႉမၢၼ်ႇမႅၼ်ႈၼၼ်ႉ သူၸဝ်ႈထုၵ်ႇလီၶတ်းၸႂ်ၶႃႈဢေႃႈ။ လွင်ႈၼႆႉ ထုၵ်ႇလီႁၢင်ႈႁႅၼ်းယဝ်ႉၶႃႈ။ ယႃႇပေႁဵတ်းၶီႈၶႃႈၸႃႉ ၽူႈဢွၼ်ႁူဝ် ဢမ်ႇႁၵ်ႉၼိူဝ်ႉလိူတ်ႈတူဝ်ၸႂ်ၸဝ်ႈၵဝ်ႇၼၼ်ႉ ၽွၼ်းႁၢႆႉၸႃႉလူင်ၼႆႉ မၼ်းတေမႃးထိုင်တူဝ်သူၸဝ်ႈၵူႈၵေႃႉၶႃႈဢေႃႈ။ ယူႇတီႈတၢင်းႁၼ်ထိုင်ၶႃႈ ဢီးလူသေယဝ်ႉလႄႈ မွၵ်ႇလၢတ်ႈပၼ်လွင်ႈၸိူင်ႉၼႆ မႅၼ်ႈႁိုဝ်ၽိတ်းႁိုဝ် ဢၼ်ဝႃႈၼၼ်ႉ ဢဝ်ၵႂႃႇထတ်းသၢင်တူၺ်းၶႃႈၼႃႈ။ ၼင်ႇႁိုဝ်ပေႃးတေပွင်ႇၸႂ်ၼၼ်ႉ ၶႃႈၶတ်းၸႂ်သႂ်ႇႁႅင်းသေ ႁဵတ်းၸွမ်းလွင်ႈမၢၼ်ႇမႅၼ်ႈ ပၵ်းပိူင်တႃႇပီႈၼွင်ႉတႆးၵူႈၵေႃႉၵေႃႉယူႇယဝ်ႉ။ လွင်ႈဢၼ်ၶဝ်ဢိင်ဢၢင်ႈ ၽတ်းထိုင်ၶၢဝ်ႇ တႆးလႅဝ်းလႅဝ်းၶႃႈၼၼ်ႉ မၼ်းဢမ်ႇၸႂ်ႈၶႃႈ။ ဢၼ်ၼႆႉၶဝ်ၶႂ်ႈယႃႉဝႆႉၶႃႈ၊ ၶဝ်ၶႂ်ႈယႃႉ ယႃႇႁႂ်ႈၵၢၼ်တႆးပဵၼ်ၵၢၼ်ၽွမ်ႉႁူမ်ႈၶဝ်၊ ယႃႇႁႂ်ႈၵၢၼ်တႆးႁႂ်ႈၶိုၼ်ႈယႂ်ႇမႂ်ႇသုင်ၶဝ်။ ၶဝ်တိုၼ်းၶတ်းၸႂ်ယူႇယဝ်ႉၶႃႈ၊ ၶတ်းၸႂ်မႃးၵူႈၶၢဝ်းယၢမ်း။ ပီႈၼွင်ႉတႆးၶဝ်ၵေႃႈ လႆႈႁူႉလႆႈငိၼ်းလႆႈႁၼ်ယူႇယဝ်ႉ ဝႃႈမၼ်းပဵၼ်ၸိူင်ႉႁိုဝ်။ သူၸဝ်ႈယၢမ်ႈႁၼ်မိူဝ်ႈလႂ် ၸဝ်ႈပၢင်ႇၾႃႉမႃးလၢတ်ႈၵႂၢမ်းၼႆႉၶႃႈ၊ မႃးလၢတ်ႈႁႂ်ႈၵူၼ်းမိူင်းတႆးၶဝ်လႆႈငိၼ်း လႆႈထွမ်ႇလႆႈငိၼ်း ဢမ်ႇမီးၶႃႈ။ မီးတႄႉ ဢၢႆႈသူးလူမ်းလူင်ၼႆႉ ၶႃႈယၢမ်ႈႁၼ်မႃးၼႃႇ။ တဵၵ်းၵႅၼ်ႇငႅၼ်ႈၶေႃးပၼ်သၽေႃးတြႃး တဵၵ်းတဵင်ၵူၼ်းမိူင်း ၸႃႉဢၼ်ပဵၼ်ပေႃႈမႄႈသိုၵ်းႁၢၼ်ၼႂ်း SSPP မႃးၼႆႉၵေႃႈ မၼ်းဢမ်ႇထုၵ်ႇလီပဵၼ်ၶႃႈ၊ ဢမ်ႇထုၵ်ႇလီပဵၼ်ၼႆၶႃႈ ၸိူင်ႉၼႆ။ ၶွင်ပႃးပေႃႈမႄႈႁဝ်းၶႃႈတင်းသဵင်ႈၵေႃႈ လီပွင်ႇၸႂ်ၶႃႈ လွင်ႈၸႂ်လႆႈလွင်ႈပိူင်ပဵၼ်ၼႆႉၼႃႇ။ ႁဝ်းထုၵ်ႇလီယူႇၽၢၵ်ႇလႂ် ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ် ႁဝ်းထုၵ်ႇလီလႆႈၸွမ်းၸိူင်ႉႁိုဝ် ၼင်ႇႁိုဝ် လုၵ်ႈလၢၼ်ႁဝ်းၶႃႈ ပေႃးတေဢမ်ႇလႆႈမႃးတၢႆ ပေႃးတေဢမ်ႇလႆႈမႃးလူႇၼိူဝ်ႉလိူတ်ႈသၢႆၸႂ် ဢမ်ႇမီးၵႃႈမီးၶၼ်ၼၼ်ႉ သူၸဝ်ႈထုၵ်ႇလီလႆႈဝူၼ်ႉၼေႃႈ။ ၸႃႉဢၼ်ပဵၼ်ပေႃႈပဵၼ်မႄႈၵေႃႈ ထုၵ်ႇလီလႆႈဝူၼ်ႉယဝ်ႉၶႃႈ။ ထုၵ်ႇလီလႆႈႁဵတ်းၸိူင်ႉႁိုဝ် လူဝ်ႇလႆႈႁဵတ်းၶႃႈ။ ယႃႇပေၵူမ်ႈႁူဝ်ယူႇၸွမ်းၸူၼ်မိူၵ်ႈမိူင်းၸိူဝ်းၼႆႉသေယဝ်ႉ ႁဵတ်းၵႂႃႇၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈၼၼ်ႉသေၵမ်းၼႆ ယူႇတီႈၶၢဝ်ႇၼပ်ႉယမ်ထိုင်သေလႄႈ ပွင်ႇလႅင်းထိုင်မီးၼင်ႇၼႆၶႃႈ။ မႂ်ႇသုင်ၶႃႈ ၼပ်ႉယမ်ထိုင်ၵူႈၸဝ်ႈၵူႈတူၼ်ၵူႈပႃးၶႃႈ။